ဢေႃႈၶႃႈ မႂ်ႇသုင်ၶႃႈ။ ၼႆႉၵေႃႈ ဢွၼ်မႃးလႄႇတူၺ်း ၼႂ်းဝဵင်းႁိူၼ်းပိူၼ်ႈၼႆၶႃႈၼေႃႈ။ မႃးတူၺ်းဢၼ်ၼၼ်ႉၶႃႈ ပိူၼ်ႈၸတ်းသူၼ်ၼႆၶႃႈၼေႃႈ။ မႃးတူၺ်းပၼ်းယႃးၵၢတ်ႇ ပိူၼ်ႈၸတ်းသူၼ် ၼႂ်းဝဵင်းႁိူၼ်းပိူၼ်ႈၼႆၶႃႈ။ ၵေႃႈ ဢွၼ်မႃးလႄႇတူၺ်းၼႆၶႃႈၼေႃႈ၊ မႃးတူၺ်းပၼ်းယႃးၵၢတ်ႇမၼ်းၼႆၶႃႈ။ ၼႆႉၵေႃႈ တေပဵၼ်ၼႂ်းဝဵင်းႁိူၼ်းပိူၼ်ႈၼႆၶႃႈၼေႃႈ။ တူၺ်းၶႃႈဝႃႈ ပိူၼ်ႈၸတ်းသူၼ်ၼႆႉ မၼ်းႁၢင်ႈလီၵေႃႈ ၼႆၵေႃႈ ၶႃႈမႃးလႄႇတူၺ်းၼေႃႈ။ ပၼ်းယႃးၵၢတ်ႇၵေႃႈ တေမိူၼ်ၼႆၶႃႈ။ ပေႃးဝႃႈပိူၼ်ႈၸႂ်ၶႃႈတႄႉၵေႃႈ ၶႃႈၵေႃႈဝႃႈလႆႈဝႃႈ ႁၢင်ႈလီယူႇၶႃႈၼႃႇ။ ၸတ်းၸိူင်ႉၼႆၵေႃႈ ႁၢင်ႈလီယူႇၶႃႈ။ မၼ်းၵေႃႈ မၼ်းၼႆႉ လွင်ႈဝႃႈ ၸတ်းသူၼ်ၼႂ်းဝဵင်းႁိူၼ်း ဢၼ်ဝႃႈၼႆႉၵေႃႈ မၼ်းၵေႃႈတေယူႇ မၼ်းတေယူႇတီႈၸဝ်ႈၶွင်ႁိူၼ်းထႅင်ႈၵမ်းၶႃႈၼေႃႈ။ ၵျိူၵ်ႈၽႂ်ၵျိူၵ်ႈမၼ်း မိူၼ်ၵၼ်ၶႃႈၼေႃႈ။ ၸႂ်ၵူၼ်းႁဝ်းၶႃႈ မိူၼ်ၵၼ်။ ဢၼ်ၼႆႉၵေႃႈ ပိူၼ်ႈၵေႃႈတေၵျိူၵ်ႈၵႂႃႇၸိူင်ႉၼႆၶႃႈၼေႃႈ။ ၼႂ်းဝဵင်းႁိူၼ်းၼႆႉ တေဢမ်ႇမီးယႃႈၶႃႈၼႃႇ၊ မၼ်းတေပဵၼ်ႁိၼ်ၶႃႈ။ ၼႆႉၶႃႈ မႂ်ႇသုင်ၶႃႈ။